ၵႃႈၶၼ်လွင်ႈသိုဝ်ႈယူဝ်း။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးမိူင်းလူင်မိူင်းၼိုင်ႈ ဢၼ်မီးၶုၼ်ႁေႃၶမ်း ဢုပ်ႉပိူင်ႇၽွင်းငမ်းဝႆႉႁင်းၶေႃၼၼ်ႉယူႇ။ မၼ်းၸဝ်ႈၼႆႉ ဢမ်ႇယၢမ်ႈမီးလုၵ်ႈလၢင်း တႃႇသိုပ်ႇပုတ်ႈႁၢင်ႈႁေႃမၼ်းၸဝ်ႈလႄႈ ထိုင်မိူဝ်ႈပၢၼ်ဢႃႇယုမၼ်းၸဝ်ႈ ၵႄႇထဝ်ႈထူၼ်ႈႁိုင်မႃးယဝ်ႉၼၼ်ႉ မၼ်းပိုၼ်ၽၢဝ်ႇဝႃႈ တၢင်တူဝ်မၼ်းၸဝ်ႈ တေၵေႃႉလိူၵ်ႈဢဝ်ၶုၼ် ဢၼ်တေမႃးပုတ်ႈႁၢင်ႈႁေႃမၼ်းၸဝ်ႈၼႆယူႇ။ မၼ်းၸဝ်ႈပိုၼ်ၽၢဝ်ႇႁႂ်ႈလုၵ်ႈဢွၼ်ႇၸၢႆး ဢၼ်မီးၽၢႆႇၼွၵ်ႈႁၢင်ႈႁေႃၼၼ်ႉ ၶဝ်ႈမႃးၼႂ်းႁၢင်ႈႁေႃသေ လၢတ်ႈၼႄဝႃႈ တေလိူၵ်ႈၶုၼ်မိူင်း တႃႇမႃးပုတ်ႈႁၢင်ႈႁေႃတႅၼ်းမၼ်းၸဝ်ႈၼႆယူႇယဝ်ႉ။ ၼမ်းၵတ်ႉတၢင်းမေႃ ဢၼ်လူဝ်ႇမီးတႄႉၵေႃႈ ၼိုင်ႈ တေလႆႈမီးလွင်ႈယုမ်ႇယမ်ၼိူဝ်လွင်ႈမၢၼ်ႇမႅၼ်ႈ၊ သွင် တေလႆႈမီးသတိသိုဝ်ႈယူဝ်းႁတ်းႁၢၼ် လႄႈ သၢမ် တေလႆႈမီးလွင်ႈယိူၼ်ႉၶၢမ်ႇလွင်ႈပွႆႇဝၢင်း။ တွၼ်ႈတႃႇတေၸၢမ်းၼမ်ႉၵတ်ႉၸိူဝ်းၶဝ်ၼၼ်ႉတႄႉၵေႃႈ ၶုၼ်ႁေႃၶမ်းလႆႈယိုၼ်ႈပၼ် ၸိူဝ်ႉၽၼ်းၵေႃႉမဵတ်ႉလႄႈ ဢုမ်ႈမွၵ်ႇၵေႃႉဢၼ်ယူႇယဝ်ႉ။ သင်မိူဝ်းထိုင်ႁိူၼ်းယဝ်ႉၼႆ ႁဵတ်းႁႂ်ႈမၼ်းဢွၵ်ႇတူၼ်ႈမႃးလႄႈၼႆယဝ်ႉ။ ပေႃးထႅင်ႈပီၼိုင်ႈမႃးၸိုင် ၶိုၼ်းပွၵ်ႈမႃးလႄႈ တေတူၺ်းဢဝ်တူၼ်ႈမႆႉသေ ၸင်ႇတႅပ်းတတ်းယဝ်ႉ။ လုၵ်ႈဢွၼ်ႇၼုမ်ႇၶဝ်ၵေႃႈ ၸင်ႇဢွၼ်ၵၼ်ဢဝ်တင်းၸိူဝ်ႉၽၼ်းၶဝ်လႄႈ ဢုမ်ႈမွၵ်ႇၼၼ်ႉ ၶိုၼ်းပွၵ်ႈၶိုၼ်းႁိူၼ်းၵႂႃႇယဝ်ႉ။ ၼႂ်းၼၼ်ႉ တေပႃးဝႆႉလုၵ်ႈၸၢႆးၵေႃႉၼိုင်ႈ ဢၼ်လႆႈႁႃလဵင်ႉမႄႈ ၸိုဝ်ႈဝႃႈ ၸၢႆးထႅၵ်ႉၼႆၵေႃႉၼိုင်ႈယူႇ။ ၸၢႆးထႅၵ်ႉၼၼ်ႉၵေႃႈ ဢဝ်ၸိူဝ်ႉၽၼ်းၽုၵ်ႇဝႆႉၼႂ်းဢုမ်ႈမွၵ်ႇၼၼ်ႉသေ ႁူတ်းၼမ်ႉပၼ်ၵူႈဝၼ်းၵူႈဝၼ်းယူႇယဝ်ႉ။ ၸၢႆးထႅၵ်ႉၼႆႉ ႁူတ်းၼမ်ႉသႂ်ႇၸႂ်ၼိူဝ်မၼ်းယူႇသေတႃႉ ၼိုင်ႈပၢတ်ႈၵေႃႈ ဢမ်ႇႁၼ်တူၼ်ႈမၼ်းဢွၵ်ႇမႃး။ ထိုင်မႃး 1 လိူၼ်ယဝ်ႉၵေႃႈ ဢမ်ႇႁၼ်ဢွၵ်ႇမႃးလႄႈ တႆးၵေႃႉမၼ်းၸၢႆးတႄႉ ဢုပ်ႇၵၼ်လွင်ႈတူၼ်ႈမႆႉၶဝ်ယူႇ။ တူၼ်ႈမႆႉမၼ်းၸၢႆးတႄႉ ဢမ်ႇႁၼ်ဢွၵ်ႇသင်မႃး။ သိုပ်ႇၶတ်းၸႂ်သေ ႁူတ်းၼမ်ႉမၼ်းၵႂႃႇယူႇၵေႃႈ ဢမ်ႇႁၼ်သင်ပိူင်ႈမႃး။ ထိုင်ထႅင်ႈပီၼိုင်ႈ ဢၼ်ၸဝ်ႈၶုၼ်ႁေႃၶမ်းလၢတ်ႈဝႆႉၼၼ်ႉယဝ်ႉ။ ယွၼ်ႉၸိူဝ်ႉၽၼ်းမၼ်းၸၢႆး ဢမ်ႇဢွၵ်ႇတူၼ်ႈမႃးလႄႈ မၼ်းၸၢႆးဢမ်ႇၶႂ်ႈၵႂႃႇၸူးၸဝ်ႈၶုၼ်ႁေႃၶမ်းၼႆသေ ၵေႃႉပဵၼ်မႄႈ ၸင်ႇတိုၵ်းသူၼ်းႁႂ်ႈမၼ်းၵႂႃႇယူႇယဝ်ႉ။ မႄႈမၼ်းၸၢႆး ၸင်ႇလၢတ်ႈတီႈမၼ်းၸၢႆးဝႃႈ တီႈၼႂ်းပၢင်ၶေႉၶဵင်ႇၵၼ်ၼၼ်ႉ ၵေႃႉဢၼ်ယွမ်းႁပ်ႉလႆႈလႄႈ လွင်ႈတူၵ်းသုမ်းၼၼ်ႉ ပဵၼ်ၵေႃႉၸၢႆးလီလီၼႆယဝ်ႉ။ ၵမ်းၼၼ်ႉ မၼ်းၸၢႆးၵေႃႈ ၸင်ႇဢဝ်တင်းဢုမ်ႈမွၵ်ႇဢၼ်ဢမ်ႇဢွၵ်ႇသင်ၼၼ်ႉသေ မိူဝ်းၸူးၼႂ်းဝၢင်းႁေႃၶမ်းယူႇယဝ်ႉ။ လိူဝ်သေဢုမ်ႈမွၵ်ႇၸၢႆးထႅၵ်ႉယဝ်ႉ တၢင်ႇဢၼ်ၼၼ်ႉသမ်ႉ မီးတူၼ်ႈဢွၵ်ႇမႃးယူႇႁင်းၽႂ်ႁင်းမၼ်း။ လုၵ်ႈဢွၼ်ႇၸၢႆးၶဝ်တင်းသဵင်ႈၵေႃႈ ၸွမ်းၼင်ႇလႆႈတမ်းဝၢင်း ဢွင်ႈတီႈၽႂ်မၼ်းဝႆႉၼၼ်ႉသေ ၸင်ႇၵႂႃႇတမ်းဝၢင်းဝႆႉ သိုဝ်ႈပႂ်ႉထွမ်ႇ ၶေႃႈတႅပ်းတတ်းၶုၼ်ႁေႃၶမ်းၼၼ်ႉယူႇယဝ်ႉ။ ၶုၼ်ႁေႃၶမ်းၵေႃႈ မႃးယၵ်ႉတူၺ်းဢုမ်ႈမွၵ်ႇယဝ်ႉ ၶၢမ်ႈပူၼ်ႉၵႂႃႇၵူႈဢၼ်သေတႃႉ ပဵၼ်ဢၼ်ဢမ်ႇထုၵ်ႇၸႂ်မၼ်းၸဝ်ႈလႄႈ ၸင်ႇသိုပ်ႇတူၺ်းၵႂႃႇထႅင်ႈဢၼ်ၵမ်းလိုၼ်းသုတ်းၼၼ်ႉ။ မၼ်းလႆႈႁၼ်ယဝ်ႉ ၸင်ႇၸိုၼ်ႈပၢင်ႇၼႃႈတႃမႃးသေ မၼ်းၸဝ်ႈၸင်ႇၵႂႃႇၸၼ်ဢဝ်ၸၢႆးထႅၵ်ႉ ၼႂ်းၵႄႈၵၢင်ၵူၼ်းၼမ်ၼၼ်ႉသေ မႃးယုၵ်ႉမိုဝ်းၸၢႆးထႅၵ်ႉယဝ်ႉ လၢတ်ႈဝႃႈ ၵဝ်လိူၵ်ႈၸၢႆးဢွၼ်ႇၵေႃႉၼႆႉယဝ်ႉၼႆသေ ယွၼ်ႉၵူၼ်းတင်းၼမ်ဢမ်ႇပွင်ႇလႄႈ ၸင်ႇမိူၼ်ၸိူဝ်ႉတူၺ်းၼႃႈၶုၼ်ႁေႃၶမ်းယူႇယဝ်ႉ။ ၶုၼ်ႁေႃၶမ်းၸင်ႇသၢင်းလၢင်းပၼ်ၶဝ်ဝႃႈ ၸိူဝ်ႉၽၼ်းတင်းသဵင်ႈၼႆႉ တူမ်ႈယဝ်ႉၸင်ႇပၼ်ဢိူဝ်ႈ၊ ဢမ်ႇမီးဝၼ်းတေဢွၵ်ႇတူၼ်ႈမႃးလႆႈ။ မီးၸၢႆးထႅၵ်ႉၵေႃႉလဵဝ် ဢၼ်သိုဝ်ႈယူဝ်းသေ ဢဝ်ဢုမ်ႈမွၵ်ႇဢၼ်ဢမ်ႇဢွၵ်ႇတူၼ်ႈသင်ၼႆႉမႃးလႄႈ လိူဝ်သေၵူႈဢၼ်သမ်ႉ ဢဝ်ၸိူဝ်ႉၽၼ်းတၢင်ႇဢၼ်မႃးတၢင်သေ ၽုၵ်ႇဝႆႉၼႆယဝ်ႉ။ သုတ်းတီႈပေႃးဢမ်ႇသိုဝ်ႈယူဝ်းတေႃႇတူဝ်ၵဝ်ႇယဝ်ႉ တေႁဵတ်းႁိုဝ်ဢုပ်ႉပိူင်ႇၽွင်းငမ်းၵူၼ်းတင်းၼမ်သေ ၼႄလွင်ႈသိုဝ်ႈယူဝ်းမၢၼ်ႇမႅၼ်ႈတေႃႇပိူၼ်ႈလႆႈလႃႇ။ တႃႇတေပဵၼ်ၵူၼ်းသိုဝ်ႈယူဝ်းၼိုင်ႈၵေႃႉၼႆႉဢမ်ႇငၢႆႈ။ တေလႆႈႁၵ်ႉလွင်ႈမၢၼ်ႇမႅၼ်ႈသေဢမ်ႇၵႃး တေလႆႈမီးလွင်ႈႁတ်းႁၢၼ် ႁပ်ႉဢဝ်လွင်ႈတူၵ်းသုမ်းလႄႈလွင်ႈမၢၼ်ႇမႅၼ်ႈ၊ တေလႆႈမီးၸႂ်ယိူၼ်ႉၶၢမ်ႇလႆႈၼၼ်ႉယဝ်ႉ။ ၵူၼ်းၵူႈၵေႃႉၵေႃႈ ၽိူဝ်ႇလႆႈထွမ်ႇငိၼ်းၼင်ႇၼၼ်ယဝ်ႉ ၽွမ်ႉၸႂ်ၸွမ်းၼင်ႇၶုၼ်ႁေႃၶမ်းတႅပ်းတတ်းပၼ်ၼၼ်ႉယူႇယဝ်ႉ။ လွင်ႈသိုဝ်ႈယူဝ်းလႄႈ ယွမ်းႁပ်ႉလွင်ႈမၢၼ်ႇမႅၼ်ႈလႄႈ ႁႂ်ႈမေႃယိူၼ်ႉၶၢမ်ႇလွင်ႈပွႆႇဝၢင်း ဢၼ်သူသၢင်ႈဝႆႉၼၼ်ႉ တေပဵၼ်ၵၢမ်ႇဢၼ်သူတေလႆႈႁပ်ႉၶိုၼ်းယဝ်ႉ။